请再读两遍。 请再读两遍。 ၶႅၼ်းတေႃႈ လူပၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 请再 请 ၼႆႉ ပွင်ႇဝႃႈ 请 ၼႆႉ ပွင်ႇဝႃႈ ၶႅၼ်းတေႃႈၶႃႈၼေႃႈ။ ၶႅၼ်းတေႃႈ ဢၼ်ၼၼ်ႉ မၼ်းပွင်ႇဝႃႈ ၵေႃႈပဵၼ်ၶေႃႈၵႂၢမ်းတုၵ်းယွၼ်းၼၼ်ႉၶႃႈၼေႃႈ။ 请 再 ၼႆႉသမ်ႉ ပွင်ႇဝႃႈ ထႅင်ႈၵမ်းၼိုင်ႈၶႃႈၼေႃႈ။ 请再 再 ၼႆႉ ပွင်ႇဝႃႈ ထႅင်ႈၵမ်းၼိုင်ႈၶႃႈၼေႃႈ။ 请再 ၼႆႉၵေႃႈ ပွင်ႇဝႃႈ ၶႅၼ်းတေႃႈ ထႅင်ႈၵမ်းၼိုင်ႈၶႃႈၼေႃႈ။ 读 读 ၼႆႉသမ်ႉ ပွင်ႇဝႃႈ လူၶႃႈၼေႃႈ။ လူၶႃႈၼေႃႈ။ 一遍 一遍 ၶႃႈၼေႃႈ။ ၵမ်းၶူးလီၼႆႉၶႃႈၼေႃႈ။ 一遍 ၼႆႉ ပွင်ႇဝႃႈ ၼိုင်ႈၵမ်းၶႃႈၼေႃႈ။ 请再读一遍 ၼႆႉၵေႃႈ ပွင်ႇဝႃႈ ၶႅၼ်းတေႃႈ လူပၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 一遍 ထႅင်ႈၵမ်းၼိုင်ႈ။ 一 ၼႆႉ မၼ်းလုၵ်ႉမႃးတီႈ မၼ်းပွင်ႇဝႃႈ ၼိုင်ႈၶႃႈၼေႃႈ။ မၼ်းလုၵ်ႉမႃးတီႈ ဢၼ်ဝႃႈ 一 ဢၼ်ဝႃႈၶႃႈၼေႃႈ။ ၵွပ်ႈဝႃႈ တၢင်းၼႃႈမၼ်းသမ်ႉပဵၼ် သဵင်ထီႉသီႇဝႆႉ တၢင်းလင်မၼ်းၶႃႈၼေႃႈ။ တၢင်းလင်မၼ်းၼႆႉသမ်ႉ ပဵၼ်သဵင်ထီႉသီႇဝႆႉလႄႈၼႆ တၢင်းၼႃႈၼႆႉ ၸင်ႇဝႃႈ လႆႈလၢႆႈပၼ်ပဵၼ် သဵင်ထီႉသွင်ၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ 请再读两遍 ၼႆႉၵေႃႈ ပွင်ႇဝႃႈ လူပၼ်ထႅင်ႈ သွင်ၵမ်း ၼႆၶႃႈၼေႃႈ။ 两 ၼႆႉသမ်ႉ ပွင်ႇဝႃႈ သွင်ၶႃႈၼေႃႈ။ 请再读两遍 ၼႆႉၵေႃႈ ပွင်ႇဝႃႈ လူပၼ်သွင်ၵမ်းၼၼ်ႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ၶႅၼ်းတေႃႈ လူပၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 请再读一遍 ၶႅၼ်းတေႃႈ လူပၼ်ထႅင်ႈၵမ်းၼိုင်ႈ။ 请再读两遍 ၼႆႉၵေႃႈ ၶႅၼ်းတေႃႈ လူပၼ်ထႅင်ႈသွင်ၵမ်း ၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ 请再说一遍 တီႈၼႆႈၵေႃႈ မိူၼ်ၸိူင်ႉၼၼ်ၶႃႈၼေႃႈ။ 请再说一遍 请再说一遍 ပွင်ႇဝႃႈ ၶႅၼ်းတေႃႈ လၢတ်ႈတူၺ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 请 ၼႆႉ 请再 ၼႆႉ ပွင်ႇဝႃႈ ၶႅၼ်းတေႃႈ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ 再 တူဝ်ၼႆႉတင်း 一遍 ၼႆႉ တင်းမိူၼ်ၵၼ်ဝႆႉၶႃႈၼေႃႈ။ 再 ၼႆႉ ပွင်ႇဝႃႈ ထႅင်ႈၵမ်းၼိုင်ႈ၊ 遍 ၼႆႉၵေႃႈ ပွင်ႇဝႃႈ ထႅင်ႈၵမ်းၼိုင်ႈ၊ 一遍 ၼႆႉၵေႃႈ ပွင်ႇဝႃႈ ၼိုင်ႈၵမ်းၶႃႈၼေႃႈ။ 两遍 ၼႆႉၵေႃႈ ပွင်ႇဝႃႈ သွင်ၵမ်းၶႃႈၼေႃႈ။ 请 说 ၼႆႉသမ်ႉ ပွင်ႇဝႃႈ လၢတ်ႈၶႃႈၼေႃႈ။ 请再说一遍 ၶႅၼ်းတေႃႈ လၢတ်ႈပၼ်တူၺ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ပေႃးဝႃႈ ၶႅၼ်းတေႃႈ ပေႃးၼၼ်ၵေႃႈ 请再说两遍 ၼႆၵေႃႈ 两遍 ၼႆၵေႃႈ ပွင်ႇဝႃႈ သွင်ၵမ်းၶႃႈၼေႃႈ။ ပွင်ႇဝႃႈ ၶႅၼ်းတေႃႈ လၢတ်ႈတူၺ်းထႅင်ႈ သွင်ၵမ်း ၼႆၸိူင်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၶႃႈၼေႃႈ။ ၵမ်းၼႆႉ မႃးတူၺ်းတၢင်းၼႃႈၼႆႉၶႃႈၼေႃႈ။ 请再听两遍， 请再听一遍， 请再听一遍。 ၶႅၼ်းတေႃႈ ထွမ်ႇတူၺ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 请 ၼႆႉ ပွင်ႇဝႃႈ ၶႅၼ်းတေႃႈၶႃႈၼေႃႈ။ 再 ၼႆႉ ပွင်ႇဝႃႈ ထႅင်ႈၵမ်းၼိုင်ႈ၊ 请再 ၼႆႉၵေႃႈ ၶႅၼ်းတေႃႈ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 听 ၼႆႉၼႃႇ 听 ၼႆႉ ပွင်ႇဝႃႈ ထွမ်ႇၶႃႈၼေႃႈ။ 听 ပွင်ႇ 请再听 ၼႆႉၵေႃႈ ပွင်ႇဝႃႈ ထွမ်ႇထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 一遍 一遍 ၼႆႉ ပွင်ႇဝႃႈ ၼိုင်ႈၵမ်း၊ 两遍 ၼႆႉၵေႃႈ ပွင်ႇဝႃႈ သွင်ၵမ်း၊ 两 ၼႆႉ သွင်၊ 一 ၼႆႉ ပွင်ႇဝႃႈ ၼိုင်ႈၶႃႈၼေႃႈ။ 遍 မၼ်းၼႆႉသမ်ႉ ပွင်ႇဝႃႈ ထႅင်ႈၵမ်း ၼႆၸိူင်ႉၼႆၶႃႈၼေႃႈ။ မၼ်းမိူၼ်ၵၼ်တင်း 再 ၼႆႉၵူၺ်းၶႃႈၼေႃႈ။ တီႈပွင်ႇမၼ်းၶႃႈၼေႃႈ။ 请再听一遍， 请再听两遍。 ၶႅၼ်းတေႃႈ ထွမ်ႇတူၺ်းထႅင်ႈၵမ်းၼိုင်ႈ၊ ၼၼ်ႉၵေႃႈ ၶႅၼ်းတေႃႈ ထွမ်ႇတူၺ်း ထႅင်ႈၵမ်းသွင် ၼႆၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ မႃးတူၺ်းတၢင်းတႂ်ႈၼႆႉ ၸွမ်းၵၼ်ၶႃႈၼေႃႈ။ 有问题吗？ 有问题吗？ 有 有 တူဝ်ၼႆႉ မၼ်းၽိတ်းဝႆႉဢိတ်းၶႃႈၼေႃႈ၊ မၼ်းတေလႆႈပဵၼ်တူဝ်ၼႆႉၶႃႈၼေႃႈ။ 有问题吗？ 有 没有？ 有问题吗？ 有 没有？ ၸွင်ႇမီးၶေႃႈထၢမ်ႁိုဝ် ဢမ်ႇမီး ၼႆၶႃႈၼေႃႈ။ မီး ဢမ်ႇမီး ၼႆၶႃႈၼေႃႈ။ ၶႃႈ ၼႃႈ လိၵ်ႈတႆးမၼ်း ၵိုတ်းတူၵ်းႁၢႆဝႆႉပႅတ်ႈၶႃႈၼေႃႈ။ 有 ၼႆႉ ပွင်ႇဝႃႈ မီးၶႃႈၼေႃႈ။ မၼ်းလႆႈပဵၼ်သဵင်သၢမ်ၶႃႈၼေႃႈ။ 有 မီး၊ 问题 ၼႆႉ ပွင်ႇဝႃႈ ၶေႃႈထၢမ်ၶႃႈၼေႃႈ။ 有问题 ပွင်ႇဝႃႈ မီးၶေႃႈထၢမ်၊ 吗 ၼႆႉၵေႃႈ ႁႃႉၶႃႈၼေႃႈ။ 问题 ၼႆႉ ၶေႃႈထၢမ်ၼႆႉၵေႃႈၸႂ်ႈ၊ ဢမ်ႇၼၼ်ၵေႃႈ ปัญหา ၼႆႉၵေႃႈၸႂ်ႈၶႃႈၼေႃႈ။ 有问题吗 ၼႆႉၵေႃႈ ၸွင်ႇမၼ်းမီးၶေႃႈထၢမ်ႁိုဝ် ၼႆၶႃႈၼေႃႈ။ 你有问题吗 ၸွင်ႇမၼ်းမီးပၼ်ႁႃႁိုဝ် ၼႆၸိူင်ႉၼႆၶႃႈၼေႃႈ။ 有 ပွင်ႇဝႃႈ မီးၶႃႈၼေႃႈ။ တူဝ်ၼႆႉၼႆႉ မၼ်းလႆႈပဵၼ်တူဝ်တၢင်းၼႃႈၼႆႉၶႃႈၼေႃႈ၊ မၼ်းလႆႈပဵၼ်တူဝ်ၼႆႉၶႃႈၼေႃႈ။ ၵူႈတႅမ်ႈ မၼ်းတူၵ်းႁၢႆဝႆႉၶႃႈၼေႃႈ။ 没有 ၼႆႉၵေႃႈ ဢမ်ႇမီးၶႃႈၼေႃႈ။ 没 ၼႆႉ ပွင်ႇဝႃႈ ဢမ်ႇၶႃႈၼေႃႈ။ 没有 ဢမ်ႇမီးၶႃႈၼေႃႈ။ တီႈၼႆႈၵေႃႈ မၼ်းလႆႈပဵၼ်သဵင်သၢမ်ၶႃႈၼေႃႈ။ တူၼ်းသဵင်မၼ်းတူၵ်းႁၢႆၶႃႈၼေႃႈ။ 没有 ဢမ်ႇမီး ၼႆၶႃႈၼေႃႈ။ 有问题吗？ 有 没有 ၸွင်ႇမီးၶေႃႈထၢမ်ႁိုဝ် မီး ဢမ်ႇမီး ၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၸွမ်းၵၼ်တၢင်းၼႃႈၼႆႉၶႃႈၼေႃႈ။ ၵ ၵမ်းၼႆႉ ႁဝ်းမႃးတူၺ်းတၢင်းၼႃႈၼႆႉ ၸွမ်းၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ။ 听懂吗။ တီႈၼႆႈၵေႃႈ မၼ်းလူဝ်ႇလႆႈပဵၼ်တူဝ်ၼႆႉၶႃႈၼေႃႈ လိူဝ်ဢဝ်ၶႃႈၼေႃႈ။ တူဝ်ၼႆႉၼႆႉၵေႃႈ မၼ်းလူဝ်ႇလႆႈပဵၼ်သဵင်သၢမ်ၶႃႈၼေႃႈ။ ၶူးတႅမ်ႈဝႆႉၽိတ်းဢိတ်းၶႃႈၼေႃႈ။ တူဝ်တၢင်းၼိူဝ်ၼႆႉ မၼ်းလူဝ်ႇလႆႈပဵၼ်တူဝ်တၢင်းတႂ်ႈၼႆႉၶႃႈၼေႃႈ။ 听懂吗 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 听懂 听不懂 ၸွင်ႇထွမ်ႇပွင်ႇႁိုဝ် ၼႆၶႃႈၼေႃႈ။ ၸွင်ႇထွမ်ႇပွင်ႇၸႂ်ႁိုဝ် ၼႆၶႃႈၼေႃႈ။ ထွမ်ႇပွင်ႇ ထွမ်ႇဢမ်ႇပွင်ႇ ၼႆၶႃႈၼေႃႈ။ 听 ၼႆႉ ပွင်ႇဝႃႈ ထွမ်ႇၶႃႈၼေႃႈ။ 懂 ၼႆႉသမ်ႉ ပွင်ႇဝႃႈ ပွင်ႇၸႂ်။ 听懂 ၼႆႉၵေႃႈ ထွမ်ႇသေလႄႈ ပွင်ႇၸႂ်ၼၼ်ႉၶႃႈၼေႃႈ။ 吗 ၼႆႉသမ်ႉ ပွင်ႇဝႃႈ ပဵၼ်ၵႂၢမ်းထၢမ်။ ပေႃးပဵၼ်ၵႂၢမ်းထၢမ် ႁဝ်းတေလႆႈသႂ်ႇပၼ် 吗 ၼႆၶႃႈၼေႃႈ။ 听懂吗 ၼႆႉၵေႃႈ ထွမ်ႇပွင်ႇၸႂ်ယူႇႁႃႉ ၼႆၶႃႈၼေႃႈ။ 听懂 ၼႆႉၵေႃႈ ပွင်ႇဝႃႈ ၵဝ်ထွမ်ႇပွင်ႇၸႂ် ဢၼ်ၼၼ်ႉၵေႃႈ ၵဝ်ပွင်ႇၸႂ် ၼႆယဝ်ႉၶႃႈၼေႃႈ။ 我听懂了 ၼႆႉၵေႃႈ ၵဝ်ပွင်ႇၸႂ်ယဝ်ႉ ၼႆၶႃႈၼေႃႈ။ 听不懂 ၼႆႉၵေႃႈ ပွင်ႇဝႃႈ ၵဝ်ထွမ်ႇဢမ်ႇပွင်ႇၸႂ် ၵဝ်ဢမ်ႇပွင်ႇၸႂ် ၼႆၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈၵေႃႈ မၼ်းၸိူင်ႉၼႆတႄႉ မၼ်းယူႇဝႃႈ ႁဝ်းတေဢဝ်တူဝ်လႂ်မႃးသႂ်ႇၸိူင်ႉၼႆၵူၺ်းၶႃႈၼေႃႈ။ မၼ်းယၢပ်ႇသင်ၶႃႈၼေႃႈ။ ၵမ်းၼႆႉ ႁဝ်းၵႂႃႇတူၺ်း တၢင်းတႂ်ႈၼႆႉၸွမ်းၵၼ်ၶႃႈၼေႃႈ။ 大家再见 大家再见 ၵူႈၵေႃႉမွၼ်းမွၼ်းၶႃႈ ၼႆၶႃႈၼေႃႈ။ 大家 ၼႆႉ ပွင်ႇဝႃႈ ၵူႈၵေႃႉၶႃႈၼေႃႈ။ 再见 ပွင်ႇဝႃႈ မွၼ်းမွၼ်း ပွင်ႇဝႃႈ ၸင်ႇလႆႈထူပ်းၵၼ်ၶႃႈၼေႃႈ။ 再 ၼႆႉ ပွင်ႇဝႃႈ ထႅင်ႈၵမ်းၼိုင်ႈ၊ 见 ၼႆႉသမ်ႉ ပွင်ႇဝႃႈ ထူပ်း၊ 再见 ၼႆႉၵေႃႈ ပွင်ႇဝႃႈ ထူပ်းၵၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ 大家再见 大家再见 ၵူႈၵေႃႉမွၼ်းမွၼ်းၶႃႈ ၼႆၶႃႈၼေႃႈ။ ပေႃးဝႃႈပဵၼ်ၵႂၢမ်းတႆးၵေႃႈၶႃႈၼေႃႈ ပွင်ႇဝႃႈ ၵူႈၵေႃႉၸင်ႇလႆႈထူပ်းၵၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ပွင်ႇဝႃႈ မွၼ်းမွၼ်း ပၢႆပၢႆ ၼၼ်ႉၶႃႈၼေႃႈ။ ၸင်ႇလႆႈထူပ်းၵၼ်ထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မႃးတူၺ်းတၢင်းတႂ်ႈၼႆႉၶႃႈၼေႃႈ။ 老师再见，谢谢老师，老师辛苦了。 老师再见，谢谢老师，老师辛苦了 ၼႆၶႃႈၼေႃႈ။ 老师 ပွင်ႇဝႃႈ ၶူးသွၼ်ၶႃႈၼေႃႈ။ 再见 ပွင်ႇဝႃႈ ၸင်ႇၵွႆႈထူပ်းၵၼ်ၶႃႈၼေႃႈ။ 谢谢 ပိူၼ်ႈၵေႃႈ 老师再见 ၼႆၵေႃႈ ၶူးသွၼ် မွၼ်းမွၼ်းၶႃႈ ၼႆၶႃႈၼေႃႈ။ 谢谢 ပွင်ႇဝႃႈ ယိၼ်းၸူမ်း၊ 老师 ၼႆၵေႃႈ ၶူးသွၼ်၊ 谢谢老师 ၼႆၵေႃႈ ပွင်ႇဝႃႈ ယိၼ်းၸူမ်းယဝ်ႉၶႃႈ ၶူးသွၼ် ၼႆၶႃႈၼေႃႈ။ ဢေႃႈၶႃႈ 老师 ၼႆၵေႃႈ ၶူးသွၼ်၊ 辛苦 ၼႆ ပွင်ႇဝႃႈ ယၢပ်ႇၶႃႈၼေႃႈ၊ ယၢပ်ႇၸႂ် တုၵ်ႉၶ ၶၢၼ်ၸႂ် သင်ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉဝႃႈ 老师辛苦了 老师辛苦了 ၼႆ တီႈၼႆႈၼႆႉ မၼ်းၶႂ်ႈပွင်ႇဝႃႈ ၶူးသွၼ်ႁိူဝ်ႉယဝ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶူးသွၼ်လႆႈသွၼ်ပၼ်ႁဝ်းယဝ်ႉလႄႈ ၶူးသွၼ်ႁဝ်းႁိူဝ်ႉၵႂႃႇယဝ်ႉ ၼႆၸိူင်ႉၼႆၶႃႈၼေႃႈ။ မၼ်းၶႂ်ႈဝႃႈၸိူင်ႉၼႆၶႃႈၼေႃႈ။ တီႈၼႆႈ ဢၼ်ဝႃႈ 辛苦 တီႈၼႆႈၼႆႉ မၼ်းၶႂ်ႈဝႃႈ မၢႆထိုင်ဝႃႈ ယၢပ်ႇၽိုတ်ႇၶၢၼ်ၸႂ်လူင်လၢင်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မၼ်းပဵၼ်ၶေႃႈၵႂၢမ်း ဢၼ်ႁဝ်းဢၢၼ်းၼႃႈၶူးႁဝ်းယဝ်ႉလႄႈ ႁဝ်းလၢတ်ႈၵႂႃႇၸိူင်ႉၼႆၵူၺ်းၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းမႃးတူၺ်းၵၼ်ၼႃႈၶႃႈၼေႃႈ။ 谢谢你，谢谢你，不客气，谢谢你，谢谢你 ပွင်ႇဝႃႈ ၶွပ်ႈၸႂ်ယဝ်ႉ ၼႆၶႃႈၼေႃႈ။ 谢谢 ၼႆႉ ပွင်ႇဝႃႈ ယိၼ်းၸူမ်းၶွပ်ႈၸႂ်၊ 你 ၼႆႉသမ်ႉမႂ်ႇ၊ 谢谢你 ၼႆႉၵေႃႈ ပွင်ႇဝႃႈ ၶွပ်ႈၸႂ်မႂ်ႇ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉ ၼႆၶႃႈၼေႃႈ။ 不客气，不客气 ဢမ်ႇလူဝ်ႇဢၢၼ်းၼႃႈ ဢမ်ႇလူဝ်ႇၵဵင်းၸႂ်။ 不 ၼႆႉ ပွင်ႇဝႃႈ ဢမ်ႇၶႃႈၼေႃႈ။ 客气 ၼႆႉ ပွင်ႇဝႃႈ ဢၢၼ်းၼႃႈ ဢၼ်ၼၼ်ႉၵေႃႈ ၵဵင်းၸႂ်။ 不客气 ၼႆႉၵေႃႈ ပွင်ႇဝႃႈ ဢမ်ႇလူဝ်ႇဢၢၼ်းၼႃႈ ဢမ်ႇလူဝ်ႇၵဵင်းၸႂ် ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ မႃးတူၺ်းတၢင်းတႂ်ႈၼႆႉၶႃႈၼေႃႈ။ 大家一起背一遍，大家一起背一遍，大家 ပွင်ႇဝႃႈ ၵူႈၵေႃႉ၊ 一起 ၼႆႉ ၸွမ်းၵၼ်၊ 大家一起 ၼႆႉၵေႃႈ ၵူႈၵေႃႉၸွမ်းၵၼ်။ 背 ၼႆႉ ပွင်ႇဝႃႈ ၶိုၼ်းၵျႃႉၶိုၼ်း ၶိုၼ်းဢၢၼ်ႇၶိုၼ်း ၸိူင်ႉၼႆၶႃႈၼေႃႈ။ 一遍 ၼႆႉၵေႃႈ ပွင်ႇဝႃႈ ထႅင်ႈၵမ်းၼိုင်ႈ၊ ပေႃးဝႃႈ 两遍 ၼႆႉသမ်ႉ ပွင်ႇဝႃႈ ထႅင်ႈၵမ်းသွင် ၼႆၶႃႈၼေႃႈ။ 大家一起背一遍 ၼႆႉၵေႃႈ ပွင်ႇဝႃႈ ၵူႈၵေႃႉၶိုၼ်းၵျႃႉၸွမ်းၵၼ် ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၵူႈၵေႃႉၶိုၼ်းႁူမ်ႈၵၼ် ဢၢၼ်ႇတူၺ်းထႅင်ႈၵမ်းၼိုင်ႈ ၼႆၸိူင်ႉၼႆၶႃႈၼေႃႈ။ ၶႃႈ မၼ်းၶေႃႈၵႂၢမ်းဢၼ်လဵဝ်ၵၼ်ၵူၺ်းၶႃႈၼေႃႈ။ 记得吗？记得吗？记得，不记得。 တွင်းယူႇႁႃႉ၊ တွင်း ဢမ်ႇတွင်း ၼႆၶႃႈၼေႃႈ။ 记得，记得 ၼႆႉ ပွင်ႇဝႃႈ တွင်းၶႃႈၼေႃႈ။ 我记得 ၼႆႉၵေႃႈ ၵဝ်တွင်း ၼႆၶႃႈၼေႃႈ။ 我记得你 ၼႆႉၵေႃႈ ၵဝ်တွင်းမႂ်း ၼႆၶႃႈၼေႃႈ။ 我记得你说话 ၼႆၶႃႈၼေႃႈ။ ဢၼ်မႂ်းလၢတ်ႈၼၼ်ႉ ၵဝ်တွင်းယူႇ ၵဝ်တွင်းလႆႈယူႇ ၸိူင်ႉၼႆၶႃႈၼေႃႈ။ 吗 ၼႆႉၵေႃႈ ပွင်ႇဝႃႈ ႁႃႉ၊ 记得吗 ၼႆၵေႃႈ တွင်းယူႇႁႃႉ ၼႆၶႃႈၼေႃႈ။ ပေႃးဝႃႈ verb ၼိုင်ႈတူဝ်ၼႆၶႃႈၼေႃႈ မိူၼ်ၸိူင်ႉဝႃႈ 记得 ၼႃႇ 记得 ၼႆႉ မၼ်းပဵၼ် verb ဝႆႉၶႃႈၼေႃႈ။ ၽၢႆႇလင် verb ၼၼ်ႉ ပေႃးႁဝ်းသႂ်ႇ 吗 တူဝ်ၼႆႉၶႃႈၼေႃႈ မၼ်းၵေႃႈပဵၼ်ၵႂၢမ်းထၢမ်ၵႂႃႇၶႃႈၼေႃႈ။ 记得 တွင်း 记得吗 ၼႆၵေႃႈ တွင်းယူႇႁႃႉ ၼႆၶႃႈၼေႃႈ။ 吃 ပွင်ႇဝႃႈၵိၼ် 吃吗 ၼႆၵေႃႈ ၵိၼ်ယူႇႁႃႉ ၼႆၶႃႈၼေႃႈ။ 记得 ပွင်ႇဝႃႈတွင်း 不记得 ၼႆၵေႃႈ ပွင်ႇဝႃႈဢမ်ႇတွင်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁၵ်ႉ ၼႆၶႃႈၼေႃႈ ႁၵ်ႉ ပွင်ႇဝႃႈ 爱 ၼႆၸိုင်ၼႆၶႃႈ။ ပေႃးဝႃႈတၢင်းၼႃႈမၼ်းသႂ်ႇ 吗 ပၼ်ၼႆၵေႃႈ ပွင်ႇပဵၼ်ၵႂၢမ်းထၢမ်ၶႃႈၼေႃႈ။ 爱吗 ႁၵ်ႉယူႇႁႃႉ ၼႆၶႃႈၼေႃႈ။ 你爱吗 မၼ်း 你爱吗 ၼႆၵေႃႈ မႂ်းႁၵ်ႉယူႇႁႃႉ ၼႆၶႃႈၼေႃႈ။ 你爱我吗 ၼႆၵေႃႈ မႂ်းႁၵ်ႉၵဝ်ယူႇႁႃႉ ၼႆၸိုင်ၼႆၶႃႈၼေႃႈ။ 爱 ၼႆၵေႃႈ ပွင်ႇဝႃႈႁၵ်ႉ မိူၼ်ၸိူင်ႉဝႃႈ 我爱你 ၼႆၵေႃႈ ၵဝ်ႁၵ်ႉမႂ်း ၼႆၶႃႈၼေႃႈ။ 我不爱 ၼႆၵေႃႈ ၶႃႈၼေႃႈ တီႈၼႆႈၶႃႈၼေႃႈ ႁဝ်းသႂ်ႇ 不 မၼ်းၼႆၵေႃႈ 我不爱 ၼႆၵေႃႈ ပွင်ႇဝႃႈ ၵဝ်ဢမ်ႇႁၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လႆႈငၢႆႈၶႃႈၼေႃႈ။ ယၢပ်ႇသင်ၶႃႈၼေႃႈ။ ဢေႃႈၶႃႈ သင်ဝႃႈ လုၵ်ႈႁဵၼ်းၶဝ် ဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ထၢမ်မႃး တီႈၼႂ်းၶွမ်ႇမႅၼ်ႉလႆႈယူႇၶႃႈၼေႃႈ။ ဢေႃႈၶႃႈ သင်ဝႃႈလႆႈၸႂ်ၼႆၵေႃႈ ၼင်ႇႁိုဝ်ၵူၼ်းတၢင်ႇၵေႃႉတၢင်ႇၸိူဝ်း ပေႃးတေလႆႈႁၼ်ၸွမ်းၼၼ်ႉၼႆ လုၵ်ႈႁဵၼ်းၶဝ် ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးပၼ် ၶူးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်လဵၼ်ႈၶဝ်တင်းသဵင်ႈၶႃႈၼေႃႈ။ ႁဝ်းၸင်ႇၵွႆႈၶိုၼ်းထူပ်းၵၼ် ၼႂ်းဝီႇတီႇဢူဝ်ႇပုၵ်ႉၼႃႈၶႃႈ။ ႁဵၼ်းၵႂႃႇ 1 ဝၼ်းဢိတ်းဢိတ်းၼႆၵေႃႈ ပေႃးဝၼ်းမၼ်းႁိုင်မႃး ႁဝ်းတေႁူႉမႃးမေႃမႃးၵူၺ်းၶႃႈၼေႃႈ။ ၶႅၼ်းလိူဝ်သေႁဝ်းယူႇလၢႆလၢႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ႁႃတၢင်းႁူႉ ဢွၼ်ၵၼ်ၸႂ်ႉသူဝ်ႇသျႄႇမီႇတီႇယႃႇသေ ႁႃတၢင်းႁူႉၽႂ်မၼ်းၶႃႈ။ ၶူးၵေႃႈတေမႃးၸွႆႈထႅမ်ပၼ် လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။